ဢေႃႈၶႃႈ မႂ်ႇသုင်ၽူႈပၼ်ႁႅင်း ၼႂ်းၶွင်ႇယူႇထုပ်ႉ သုၼ်ႇတူဝ်ၶဝ် ၸႂ်ႁူႉၵူႈပၢႆးပၢႆးယူႇၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ ႁဝ်းမႃးတႄႇၵၼ်သွၼ်တွၼ်ႈဝၵ်းသွင်ၼႆၶႃႈၼေႃႈ။ ဝၵ်းသၢၼ်ၶတ်းသီႇတူဝ် ၵွင်ႉပႅတ်ႇၼႆၶႃႈ။ ၵပ်းပျႃႇပႅတ်ႇလုၵ်ႈၵေႃႈႁွင်ႉ ၵေႃႈဝႃႈၼႆၶႃႈၼေႃႈ။ တေမႃးလူဢၼ်တၢင်းၼႆၶႃႈ။ မိူဝ်ႈၼႆႉႁဝ်းႁႃလႆႈမႃးဢွၼ်ပွင် ၽိုၵ်းသွၼ်တႅမ်ႈၵႂၢမ်း ၶၢဝ်းယၢမ်းသူႇထွင် ၵူႈဝိမႃႇရႃႇ ၼႄပျႃႇၶူဝ်းၶွင် ၸိူဝ်းသူႁဝ်း လွတ်ႈမဝ်းမႆႈတၢင်းမွင်း လင်ႇၵႃႇၵႂၢမ်းၶႅမ်ႉ ဢွၼ်ယၢမ်ႈၽိုၵ်းသွၼ် ၼင်ႇႁိုဝ်တေလႅတ်ႇယုၵ်ႉ ၼင်ႇႁိုဝ်တေလႅတ်ႇယုၵ်ႉၽႅတ်ႈတူၵ်းမွၼ်း ပုတ်ႉထၽႃႇသႃႇ ပဵၼ်ၵႂႃႇဢူးဢွၼ်း ၶေႃႈသင်ႇၽြႃး ႁဝ်းႁႃၼပ်ႉၵဵပ်းထွၼ် လုၵ်ႉဢဝ်ၼႆႉၵႂႃႇ ပုၼ်ႈတႃႇတေႁၼ် တႃႇမေႃတႅမ်ႈဝၵ်းၼႆၶႃႈၼေႃႈ။ ဢေႃႈၶႃႈ ၵႃႈၼႆႉ တႅမ်ႈသွၼ်ႉၵၼ်ဝႆႉၼႆၶႃႈၼေႃႈ ၽိတ်းဝႆႉၶႃႈ။ တႃႇမေႃတႅမ်ႈဝၵ်း လိူဝ်ၵွၵ်ႇပိူၵ်ႇတၼ်း သႅၼ်လဵၵ်းလင်ႇၵႃႇ ပုၼ်ႈတႃႇမီးၶၼ် မိူဝ်းၼႃႈမႃး တၵ်းၺႃးတီႈၵမ်းယၼ်ၼႆၶႃႈၼေႃႈ။ ဢေႃႈၶႃႈ ဝၵ်းသၢၼ်ၶတ်းၼႆၶႃႈၼေႃႈ သီႇတူဝ်ၵွင်ႉပႅတ်ႇၼႆၶႃႈ။ ဢေႃႈၶႃႈ ၵွင်ႉပႅတ်ႇ ပေႃးတေဝႃႈၵွင်ႉပႅတ်ႇၼႆ လၢႆးၼႂ်းပိူင်တႅမ်ႈဝၵ်းၶဝ်ၼႆႉ တေပဵၼ်လၢႆးၼိုင်ႈၼႆၶႃႈၼေႃႈ။ ဝႃႈဢမ်ႇၵွင်ႉႁႂ်ႈပႅတ်ႈၶိုၼ်း ဢဝ်ၵႂႃႇၶိုၼ်း ၶိုၼ်းတေႃႇၶိုၼ်းၼႆၼႃႇ တေပဵၼ်လၢႆးသွင်ၼႆၶႃႈ။ မိူဝ်ႈၼႆႉႁဝ်းႁႃ ႁႃၼႆႉပဵၼ်ၵိဝ်ႇတင်ႈၼႆၶႃႈၼေႃႈ။ ၵိဝ်ႇတင်ႈၼႆၶႃႈ။ ဢေႃႈၶႃႈ ပေႃးႁဝ်းၶႂ်ႈဢၼ်ၼႆႉႁႃၼႆၵေႃႈ မၼ်းၼဵၵ်းၵၼ်ၵႃႈၼႆႉၶႃႈၼေႃႈ။ ၼႆႉ မိူဝ်ႈလဵဝ်ႁဝ်းတေလူဝ်ႇဝႆႉၼႆႉ ႁဝ်းတေတႅမ်ႈၵႃႈၼႆႉဝႃႈ တင်ႈၼႆလႄႈ ႁဝ်းတေမႃးတဵပ်းၵၼ်ၵႃႈၼႆႉၶႃႈ။ ဢေႃႈၶႃႈ မီးၵႃႈၼႆႉၶႃႈၼေႃႈ။ ပဵၼ်ဢၼ်တၢင်းၼိူဝ် ဢၼ်ၼႆႉပဵၼ်တၢင်းတႂ်ႈၸိူင်ႉၼႆၶႃႈၼေႃႈ။ သွၼ်ႉတႂ်ႈ ၼႆႉသွၼ်ႉၼိူဝ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၶႃႈၼေႃႈ။ ဢေႃႈၶႃႈ တင်ႈၼႆၶႃႈၼေႃႈ။ ပေႃးႁဝ်းၶႂ်ႈတူဝ်လိၵ်ႈမၼ်းယႂ်ႇမႃးထႅင်ႈၼႆ ႁဝ်းႁဵတ်းၸိူင်ႉၼႆ ႁဝ်းၵေႃႈတဵၵ်းၵၼ်ၸိူင်ႉၼႆၶႃႈၼေႃႈ။ ဢဝ်ၶိုၼ်းမႃးႁဵတ်းဢၼ်ၼႆႉၵေႃႈလႆႈ။ ၼႆႉမၼ်းပဵၼ်ဢၼ်လဵၵ်ႉၶႃႈၼေႃႈ။ ၼႆႉမၼ်းပဵၼ် တေပဵၼ်သီႇၶႃႈၼေႃႈ။ ၼႆႉပဵၼ်တူဝ်ယႂ်ႇ ၼႆႉပဵၼ်ဢၼ်ၵိူင်းၼႆၶႃႈ။ ၼႆႉမၼ်းၶိုၼ်းသႂ်ႇ မႆႉတႂ်ႈမၼ်းၸိူင်ႉၼႆၶႃႈ။ ၼိုင်ႈဢၼ် သွင်ဢၼ် ဢၼ်ယႂ်ႇၸိူင်ႉၼႆၶႃႈ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉပဵၼ်ၸိူင်ႉၼႆၶႃႈ တၢင်းတႂ်ႈၶႃႈၼေႃႈ။ ၼႆႉပဵၼ်တၢင်းၼိူဝ် တၢင်းတႂ်ႈ တၢင်းၼိူဝ် ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ တင်ႈ ၼႆႉပဵၼ်ၵိဝ်ႇတင်ႈၼႆၶႃႈၼေႃႈ။ ၼႆႉပဵၼ်လႆႈမႃးဢွၼ်ပွင်ၼႆၶႃႈၼေႃႈ။ ၼႆႉပဵၼ်ၵိဝ်ႇႁူပ်ႉၼႆၶႃႈၼေႃႈ။ ၵိဝ်ႇႁူပ်ႉၼႆႉ ႁဝ်းလႆႈတႅမ်ႈသႂ်ႇတၢင်းၼိူဝ်ၼႆႉ ႁဝ်းမႃးလိူၵ်ႈမႃးတၢင်းၼႆႉ ႁူပ်ႉၼႆၶႃႈၼေႃႈ။ ၼႆၶႃႈ ႁူပ်ႉ ပေႃးၶႂ်ႈယႂ်ႇႁႂ်ႈလဵၵ်ႉၵေႃႈ ႁဵတ်းမိူၼ်ၸိူင်ႉ ႁဵတ်းၸိူင်ႉၼႆၵေႃႈလႆႈၶႃႈ။ ပေႃးၼဵၵ်းၼိုင်ႈၵမ်း သွင်ၵမ်း တေပဵၼ်ဢၼ်ၼႆႉၶႃႈၼေႃႈ။ ၼိုင်ႈ သွင် သၢမ် ပေႃးၼဵၵ်းသၢမ်ၵမ်း ပဵၼ်တင်းမူတ်းၶႃႈၼေႃႈ။ ၼိုင်ႈ သွင် ၼႆၶႃႈ ႁဝ်းလူၼႆႉၶႃႈ တၢင်းတႂ်ႈ တၢင်းၼိူဝ် ဢၼ်ၵိူင်းၶႃႈၼေႃႈ။ ၶႃႈ ႁဝ်းၵႂႃႇတၢင်းၼိူဝ်ၶႃႈၼေႃႈ။ ၶိုၼ်ႈမႃးယႂ်ႇထႅင်ႈဢိတ်း ၶိုၼ်ႈမႃးလဵၵ်ႉၼႆႉ ယႂ်ႇ ယႂ်ႇၼႆၶႃႈၼေႃႈ။ ဢေႃႈၶႃႈ ၼႆႉမႃးလၢႆႈသီမၼ်းၶႃႈ။ ၼႆႉပဵၼ်သီမၼ်းၸိူင်ႉၼႆၶႃႈၼေႃႈ။ ၶႃႈ ပဵၼ်ၶွပ်ႇမၼ်းၶႃႈၼေႃႈ။ ဢၼ်ၼႆႉပဵၼ်သီတူဝ်လိၵ်ႈမၼ်း ၵမ်းလဵဝ်ၵမ်းသိုဝ်ႈၶႃႈၼႆႉ။ ၶႃႈ ၼႆႉသီတူဝ်လိၵ်ႈၵမ်းသိုဝ်ႈၶႃႈ။ ႁဝ်းၵဵၵ်ႉသီၵေႃႈ မၼ်းလၢႆႈၸိူင်ႉၼႆၶႃႈ။ သီတူဝ်လိၵ်ႈၵမ်းသိုဝ်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉႁဝ်းႁႃလႆႈမႃးဢွၼ်ပွင်ၼႆၶႃႈၼေႃႈ။ ႁႃမႃးတင်ႈႁူပ်ႉၼႆၶႃႈၼေႃႈ။ ပွင်တီႈတူဝ်ၼႆႉၼႆႉ တေပဵၼ်ပိူင်တၢႆၼႆၶႃႈ။ ပိူင်တၢႆဢၼ်ဝႃႈၼႆႉၼႆႉ တေပဵၼ်ပိူင်တၢႆတီႈသဵင်ပဝ်ႇမၼ်းၵူၺ်းၶႃႈ။ တူဝ်လိၵ်ႈတူဝ်မႄႈမၼ်းၼႆႉ မၼ်းပဵၼ်ပိူင်တၢႆၼႆၶႃႈၼေႃႈ။ ဢေႃႈၶႃႈ တေပဵၼ်သဵင်ပဝ်ႇမၼ်းမူတ်းၶႃႈၼေႃႈ။ သဵင်ပဝ်ႇ ဝႃႈတေ တူဝ်တၢင်းလင်ၼႆႉ တေသႂ်ႇသဵင်ယၵ်း ဢၼ်ၼၼ်ႉ ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈၼႆႉ မၼ်းတေဢမ်ႇလီထွမ်ႇ ယဝ်ႉၵေႃႈ တေဢမ်ႇၸၢင်ႈၵႂႃႇၼႆၶႃႈ။ ယွၼ်ႉဝႃႈ တေဢဝ်ၵႂၢမ်းသဵင်ထမ်ႇမသၵ်ႉၵျႃႇၵႂႃႇၼႆလႄႈ မၼ်းတေဢမ်ႇၸၢင်ႈၵႂႃႇၼႆၶႃႈၼေႃႈ။ ၽိုၵ်းသွၼ်တႅမ်ႈၵႂၢမ်း ၶၢဝ်းယၢမ်းသူႇထွင်ၼႆၶႃႈၼေႃႈ။ ဢေႃႈၶႃႈ ၵႂၢမ်းယၢမ်း ပေႃးတေပိူင် မွၵ်ႈဝႃႈလႆႈ မၼ်းတေတႅမ်ႈၽိတ်းဝႆႉၼႆၶႃႈၼေႃႈ။ ဢေႃႈၶႃႈ ၼႆႉမၼ်းတေၶၢမ်ႇၽိတ်းသေ တႅမ်ႈၼႄဝႆႉၼႆၶႃႈ။ ဢေႃႈၶႃႈ ၵႂၢမ်းယၢမ်းတင်ႈႁူပ်ႉၼႆၶႃႈၼေႃႈ။ ၶိုၼ်ႈမႃး တင်ႈႁူပ်ႉၼႆၶႃႈၼေႃႈ။ ဢေႃႈၶႃႈ တူဝ်တၢင်းလင်ၼႆႉ ပေႃးၽၢႆႇၼိူဝ်ပိူၼ်ႈဢဝ်ႁွႆႈငႃႉၽႅတ်ႈပွင်ၼႆၵေႃႈ ထႅဝ်သွင်ၵေႃႈ တေလႆႈပဵၼ် ႁွႆႈငႃႉၽႅတ်ႈ၊ ထႅဝ်သၢမ်ၵေႃႈ ႁွႆႈငႃႉၽႅတ်ႈ၊ ထႅဝ်သီႇၵေႃႈ ႁွႆႈငႃႉၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ လိၵ်ႈၽၢၵ်ႇၼႆႉ တီႈၼႆႈ တေမီးသၢမ်တူဝ်ဝႆႉ ၼႆၶႃႈၼေႃႈ၊ တီႈၼႆႈ တေမီးသၢမ်တူဝ်ဝႆႉ ၼႆၶႃႈ။ ဢေႃႈၶႃႈ တီႈၼႆႈ မီးသၢမ်တူဝ်ၶႃႈ။ ၼိုင်ႈတွၼ်ႈ တေမီးသီႇထႅဝ် ၼႆၶႃႈၼေႃႈ။ ထႅဝ်သီႇ တၢင်းၼႃႈ တေမီးသၢမ်တူဝ်၊ တၢင်းလင် တေမီးႁႃႈတူဝ် ၼႆၶႃႈ။ လိူဝ်ၼၼ်ႉတႄႉ တေမီးၼိုင်ႈၽၢႆႇ သီႇတူဝ် သီႇတူဝ်၊ သွင်ၽၢႆႇၵေႃႈ တေႁူမ်ႈၵၼ် မီးပႅတ်ႇတူဝ် ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ လင်ႇၵႃႇၵွမ်ႈၶႅမ်ႉ ၼႆၶႃႈၼေႃႈ။ ၶႅမ်ႉ ယႅမ်ႉ ၵႃႈၼႆႉ ဢဝ်ဢၼ်ၼႆႉ ႁဵတ်းဝႆႉၼႃႇ၊ သွၼ် ႁွႆႈၼႃႉၽႅတ်ႈ၊ ၵႃႈၼႆႉၵေႃႈ ႁွႆႈၼႃႉၽႅတ်ႈ၊ ၵႃႈၼႆႉၵေႃႈ ႁွႆႈၼႃႉၽႅတ်ႈ၊ ၵႃႈၼႆႉၵေႃႈ ႁွႆႈၼႃႉၽႅတ်ႈ။ ဢေႃႈၶႃႈ တေမီးသီႇတူဝ် မိူၼ်ၵၼ်မူတ်း ၼႆၶႃႈၼေႃႈ။ သီႇတူဝ် သီႇတူဝ် ၼႆၶႃႈၼေႃႈ။ သၢမ်တူဝ် ၼႆၶႃႈၼေႃႈ။ တင်းတူဝ်ၼႆႉ ထႅဝ်သီႇၼႆႉ တေမီးသၢမ်တူဝ်၊ တၢင်းလင် တေမီးႁႃႈတူဝ် ၼႆၶႃႈ။ ထႅဝ်ၼႆႉၵေႃႈ မီးႁႃႈတူဝ် သၢမ်တူဝ် ၼႆၶႃႈ။ ထႅဝ်တၢင်းၼႃႈ တၢင်းၼႃႈသၢမ်တူဝ် တၢင်းလင်ႁႃႈတူဝ် ၼႆၶႃႈ။ ဢေႃႈၶႃႈ ၽူႈတႅမ်ႈမွၵ်ႇၼႆႉ ပဵၼ် ၶူးသွၼ်လင်ႇၵႃႇလူင် ၸဝ်ႈသြႃႇ ဝီႇရိယ ၵျွင်းလူင်ဝၢၼ်ႈလီႇ ၼႆၶႃႈၼေႃႈ။ တူင်ႇဝဵင်းသီႇပေႃႉၶႃႈ။ ပဵၼ်ၶူးသွၼ်ၶဝ် ပႃးၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၶဝ်တေမႃးတႅမ်ႈၼႄပိူင်မၼ်း ၼႆၶႃႈၼေႃႈ။ မႃးတႅမ်ႈၼႄဢိတ်းၼိုင်ႈ ၼႆၶႃႈၼေႃႈ။ မိူဝ်ႈၼႆႉႁဝ်းႁႃ ၼႆၶႃႈၼေႃႈ။ မိူဝ်ႈၼႆႉႁဝ်းမႃး မိူဝ်ႈၼႆႉႁဝ်းမႃး မိူဝ်ႈၼႆႉႁဝ်းႁႃ ႁူမ်ႈယႃႈထႅဝ် ႁူမ်ႈယႃႈပဵၼ်ၵၼ် ၼႆၶႃႈၼေႃႈ။ ႁူမ်ႈယႃႈပဵၼ်ၵၼ် တီႈလွင်ႈတၢင်းသိူဝ်း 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 ဢၢင်ႈၵိူဝ်း တီႈလွင်ႈတၢင်းသိူဝ်း ဢၢင်ႈၵိူဝ်းပဵၼ်ပၼ် ဢၢင်ႈၵိူဝ်းတေႃႇပၼ် ဢေႃႈၶႃႈ ဢၢင်ႈၵိူဝ်းတေႃႇပၼ် ၼႆႉမၼ်းၼႅၼ်ႈလီထႅင်ႈမႃးၼေႃႈ။ ဢၢင်ႈၵိူဝ်း တီႈလွင်ႈတၢင်းသိူဝ်း ဢၢင်ႈၵိူဝ်းထိုင်ပၼ် ၼႆၶႃႈၼေႃႈ၊ ထိုင်ပၼ် ၼႆၶႃႈ။ မိူဝ်ႈၼႆႉႁဝ်းႁႃ ႁူမ်ႈယႃႈပဵၼ်ၵၼ် တီႈလွင်ႈတၢင်းသိူဝ်း ဢၢင်ႈၵိူဝ်းထိုင်ပၼ် လွင်ႈလီသတၢင်ႇ ဢေႃႈၶႃႈ ပေႃးပဵၼ်သဵင် ထႅဝ်ၼိုင်ႈ တူဝ်သီႇ ပဵၼ်သဵင်ၸမ်ႈၼႃႈ ၼႆႉၵေႃႈသဵင်ၸမ်ႈၼႃႈ ၼႆႉၵေႃႈပဵၼ်သဵင်ၸမ်ႈၼႃႈ ၼႆႉတိုၵ်ႉၵႂႃႇလႆႈလီ ၼႆၶႃႈၼေႃႈ။ မၼ်း သဵင်မၼ်းၵႂႃႇလႆႈၶႅမ်ႉၼႆ သဵင်မၼ်းၽဵၼ်ႈၵၼ်ၵႂႃႇမူတ်းၼႆၶႃႈ။ ၵမ်းၼႆႉၶႃႈၼေႃႈ သဵင်မၼ်းၵႂႃႇမိူၼ်ႁိုဝ်ၼႃႇ။ မိူဝ်ႈၼႆႉႁဝ်းႁႃ ႁူမ်ႈယႃႈပဵၼ်ၵၼ် တီႈလွင်ႈတၢင်းသိူဝ်း ဢၢင်ႈၵိူဝ်းထိုင်ပၼ် လွင်ႈလီသတၢင်ႇ ၼႃႇၶႃႈ မၼ်းပဵၼ် လွင်ႈလီသတၢင်ႇ လွင်ႈလီသတၢင်ႇ ႁပ်ႉၶၢင်ႈ ႁပ်ႉၶၢင်ႈ လွင်ႈလီသတၢင်ႇ ႁပ်ႉၶၢင်ႈ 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 ႁတ်းႁၢၼ် ၼႆၶႃႈၼေႃႈ။ လွင်ႈလီသတၢင်ႇ ႁပ်ႉၶၢင်ႈ ႁတ်းႁၢၼ် ၼႆၶႃႈၼေႃႈ။ ၵမ်းၼႆႉ တေပဵၼ်ထႅဝ်သီႇ တၢင်းၼႃႈ တေလႆႈမီးသၢမ်တူဝ်ဝႆႉ ၼႆၶႃႈၼေႃႈ။ ႁူမ်ႈၵျေႃႇသိူဝ်း ၼႆၶႃႈၼေႃႈ။ ႁူမ်ႈၵျေႃႇသိူဝ်း ဢၢင်ႈၵိူဝ်း ဢၢင်ႈၵိူဝ်းလႆႈသဝ်း ၵၢၼ်ပၢၼ်ႁၼ် ႁူမ်ႈၵျေႃႇသိူဝ်း ဢၢင်ႈၵိူဝ်းလႆႈသဝ်း ပၢၼ်ၼႆၶႃႈၼေႃႈ။ ယဝ်ႉၵႂႃႇတွၼ်ႈၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉႁဝ်းႁႃမႃး မိူဝ်ႈၼႆႉႁဝ်းမႃးၼႆႉ မႃးၼႆႉတေပဵၼ်ၵိဝ် တၢင်းၼႆႉၶႃႈ။ ၺႃးၼႆႉတေပဵၼ်ၵိဝ်ႁူပ်ႉ ဢၼ်ၼႆႉၼႆႉ ၵႃၼႆႉတေပဵၼ်ပိူင်တၢႆၼႆၶႃႈၼေႃႈ။ ပိူင်တၢႆၼႆႉတေပဵၼ်သဵင်ပဝ်ႇမၼ်းၶႃႈ။ သဵင်ပဝ်ႇ တေလႆႈပဵၼ်သဵင်ပဝ်ႇတင်းမူတ်းၶႃႈ။ ၸိူင်ႉၼႆ တႃမေႃတႅမ်ႈဝၢင်းၼႆၶႃႈၼေႃႈ။ တႃမေႃတႅမ်ႈဝၢင်း တႃမေႃတႅမ်ႈဝၢင်း လိူဝ်ၶေႃး လိူဝ်ၶေႃးပိုတ်ႇတၼ်း ၵူႈတီႈလွင်ႈတၢင်း ၵူႈတီႈလွင်ႈ ၵူႈတီႈလွင်ႈမဵဝ်းၼႆၶႃႈၼေႃႈ။ ၵူႈတီႈလွင်ႈမဵဝ်း ၶိုၼ်ႈၶဵဝ် ၼႄပၼ် ၼင်ႇၵႃႈၶႃႈႁဝ်း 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 လႆႈသဝ်း လႆႈသဝ်းသွၼ်ၼၼ်ႉၼႃႇၶႃႈ။ ႁႂ်ႈတွင်းၵိုမ်း ႁႂ်ႈတွင်းၵိုမ်း ပေလိုမ်း ၵူၼ်းႁၼ်ၼႆၶႃႈၼေႃႈ။ ဢေႃႈၶႃႈ တႃမေႃတႅမ်ႈဝၢၵ်ႈ လိူဝ်ၶေႃႈပိုၵ်းတၼ်း ၵူႈတီႈလွင်ႈမဵဝ်း ယိုၼ်ႈၶဵဝ်ႈၼႄပၼ် ၼင်ႇၵႃႈၶႃႈႁဝ်း လႆႈသဝ်းသွၼ်ၼၼ်ႉ ႁႂ်ႈတွင်းၵိုမ်း ပေလိုမ်းၵူၼ်းႁၼ်ၼႆၶႃႈၼေႃႈ။ ဢေႃႈၶႃႈ တႅမ်ႈၼႄထႅင်ႈဢၼ်တွၼ်ႈဝႆႉၼႆၶႃႈၼေႃႈ။ ၼင်ႇၵႃႈဝႃႈမႃး ၼင်ႇၵႃႈဝႃႈမႃး ယိၼ်းယႃႇတဵမ်ႁူ ၼင်ႇၵႃႈဝႃႈမႃး ယိၼ်းယႃႇတဵမ်ႁူ ႁႂ်ႈဢၼ်ၵျေႃႇသိူဝ်း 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 လူၺ်ႈၶိူဝ်း လူၺ်ႈၶိူဝ်းၸၢႆးတူႉၼႃႇၶႃႈၼေႃႈ။ ၼင်ႇၵႃႈဝႃႈမႃး ယိၼ်းယႃႇတဵမ်ႁူ ႁႂ်ႈဢၼ်ၵျေႃႇသိူဝ်း လူၺ်ႈၶိူဝ်းၸၢႆးတူႉ တႃႇတေၽိုၵ်းၽွၼ်ႉ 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 မွၼ်းလွၼ်ႉထမ်းတူႉ တႃႇတေၽိုၵ်းၽွၼ်ႉ မွၼ်းလွၼ်ႉထမ်း မွၼ်းလွၼ်ႉထမ်းသူႇ ဢေႃႈၶႃႈ ဢွၼ်ၵၼ်မႃးၼႆၶႃႈၼေႃႈ ဢွၼ်ၵၼ်မႃး ဢွၼ်ၵၼ်မႃး ႁဝ်းႁႃး ႁူမ်ႈႁဵၼ်း ဢွၼ်ၵၼ်မႃး ႁဝ်းႁႃး ႁူမ်ႈႁဵၼ်း ႁဝ်းႁႃး ႁူမ်ႈႁဵၼ်းၼႆၶႃႈၼေႃႈ။ ဢေႃႈၶႃႈ ႁူမ်ႈႁဵၼ်း တူ ၵႃႉၼႆၶႃႈၼေႃႈ။ ပေႃးၵႃႉပဵၼ်ၵူ တေဢမ်ႇပေႃးၶႅမ်ႉ ၵူ ငူ ၸူ သူ ၼႆၶႃႈၼေႃႈ။ သူ ပေႃးတေတႅမ်ႈသူၼႆၶႃႈ ၵႃႈၼႆႉၶႃႈ မီးဝႆႉသူၼႆၶႃႈၼေႃႈ။ သူ ၼႃႇၶႃႈ ႁဝ်းတေဝူၼ်ႉလႆႈ တေလႆႈဝူၼ်ႉၼႆၶႃႈၼေႃႈ။ တေလႆႈဢဝ်ဢီႈသင်မႃးသႂ်ႇၵၼ်ၼႆၼေႃႈ။ ႁဝ်းႁႃးႁူမ်ႈႁဵၼ်းလူၼႆၶႃႈ။ ပေႃးၸိူင်ႉၼႆ ၶႅမ်ႉယဝ်ႉၼႆၶႃႈၼေႃႈ။ ၼႃႇၶႃႈ တႅမ်ႈၼႆၵႃႈၼႆႉၵူၺ်းၼႆၶႃႈၼေႃႈ။ ၼႃႇၶႃႈ မိူၼ်ၸိူင်ႉဢၼ်ၼႆႉၼႆၶႃႈၼေႃႈ။ မိူဝ်ႈဝႃးၼႆႉ သမ်ႉႁဝ်းတႅမ်ႈ ႁဝ်းႁဵတ်းၼႄၵွၼ်ႇၼႃႇ။ ၵမ်းၶႃႈၼေႃႈ။ တေၵႂႃႇဢၼ်ၼၼ်ႉ ဢဝ်ၵိင်ႇမႃးၵမ်းၶႃႈ။ ၶႃႈၶိုၼ်ႈမႃးၶႃႈ မီးၵႃႈၼႆႉၶႃႈၼေႃႈ။ မိူဝ်ႈဝႃးႁဝ်းၽႅဝ်ဢၼ်တီႈ P ၼႆႉၶႃႈၼေႃႈ။ ႁဝ်းလႆႈၶိုၼ်ႈမႃးၼဵၵ်းတူၺ်း Ctrl A ၼႆႉၶႃႈၼေႃႈ။ Ctrl ဢမ်ႇၸႂ်ႈၶႃႈ Shift A ၼႆႉၶႃႈ။ Shift A ၼႆႉၶႃႈ။ Shift A ၼႆႉ တေပဵၼ် A တၢင်ႇၶႃႈၼေႃႈ။ Shift A ဢဝ်ၶႃႈ ဢွၵ်ႇမႃးၵႃႈၼႆႉၶႃႈၼေႃႈ။ A တၢင်ႇ Shift S ၵမ်းၶႃႈၼေႃႈ။ ဢဝ်ၶႃႈ ၼႆႉပဵၼ်ဢၼ်ၶႅၼ်းၼိုင်ႈၶႃႈ တူဝ်ၼႆႉ မၼ်းၼဵၵ်းဢၼ်ၼႆႉ တေၵႂႃႇၸိူင်ႉၼႆၶႃႈၼေႃႈ တေၵႂႃႇၸိူင်ႉၼႆ။ မၼ်းၼဵၵ်းၼႆႉ Shift S ၼႆႉ တေပဵၼ် A ၶႃႈ။ ၶိုၼ်းၼဵၵ်းၼႆႉၶႃႈၼေႃႈ ၶိုၼ်းၵႂႃႇၼႃႇ Shift D ဢေႃႈၶႃႈ တၢင်ႇၶၢတ်ႈၼႆႉၶႃႈၼေႃႈ။ ၶိုၼ်းၼဵၵ်းဢၼ်ၼႆႉၶႃႈၼေႃႈ Shift D ယဝ်ႉ ၶိုၼ်းမႃး Shift F ၼႆႉၶႃႈ။ Shift F ပဵၼ်ၵၢင်ႉၵိင်ႇၶႃႈၼေႃႈ။ Shift G ဢေႃႈ Shift G ပဵၼ်ၵႂၢႆးၶႃႈ။ Shift G ယဝ်ႉ ၶိုၼ်းမႃးထႅင်ႈ Shift A ၶႃႈၼေႃႈ။ Shift H ၼႆႉပဵၼ်ႁၢတ်ႇတိုတ်းၼႆႉၶႃႈၼေႃႈ။ ၶိုၼ်းၼဵၵ်းဢၼ်ၼႆႉၶႃႈ ဢၼ်ၼႆႉၶႃႈၼေႃႈ။ Shift A ၶႃႈၼေႃႈ မိူဝ်ႈၵႆႈ ၶိုၼ်းမႃး Shift J တေပဵၼ် R ၶႃႈ။ ဢေႃႈၶႃႈ ၵမ်းၶႃႈၼေႃႈ။ ဢေႃႈၶႃႈ ၶိုၼ်းမႃးတႄႇထႅင်ႈၼႆႉၶႃႈၼေႃႈ။ မိူဝ်ႈၵႆႈၽႅဝ် Ctrl J ၼႆႉၶႃႈၼေႃႈ။ ဢေႃႈ ၸႂ်ႈၶႃႈ Shift J ၼႆႉၶႃႈ။ ၶိုၼ်းမႃးၼႆႉ ထႅင်ႈ Shift K ၼႆႉၶႃႈၼေႃႈ။ Shift K ဢေႃႈၶႃႈ ပဵၼ် Shift K ၼႆႉၶႃႈ။ ၵမ်းၼႆႉပဵၼ် Shift L ၼႆႉၶႃႈ။ L ပဵၼ် test 2 ၼႆႉၶႃႈၼေႃႈ။ ဝၼ်းၼႆႉ ဢၼ်ၼႆႉၵေႃႈ သပ်းၼႄၵႂႃႇယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ပဵၼ်ၸိူင်ႉၼႆၶႃႈၼေႃႈ။ ႁဝ်းၶိုၼ်းတႅမ်ႈမႃးလႄႈၶႃႈ ပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ် ဢႅၼ်ႇတႃႇ ၼႆၶႃႈၼေႃႈ။ ပေႃးဢႅၼ်ႇတႃႇၼႆတႄႉ ႁဝ်းတဵၵ်းလႆႈၶႃႈၼေႃႈ။ ဢေႃႈၶႃႈ မၼ်းတေၵႂႃႇတၢင်းတႂ်ႈၸိူင်ႉၼႆၶႃႈ။ မၼ်းၶိုၼ်းၼဵၵ်း ဢၼ်ၼႆႉၼႆႉ မၼ်းတေမွတ်ႇၶႃႈၼေႃႈ။ ဢေႃႈၶႃႈ မၼ်းၶိုၼ်ႈမႃးၶႃႈၼေႃႈ။ ယဝ်ႉ ၵဵဝ်ႇၵၼ်ၼႆယဝ်ႉၼႆၶႃႈၼေႃႈ။ ႁဝ်းၶိုၼ်းမႃးၼဵၵ်းတူၺ်း သိပ်း ႁႄႈ သႅတ်ႉ ၼႆၶႃႈၼေႃႈ။ ဢေႃႈၶႃႈ လိၵ်ႈမၼ်းၽိတ်းဝႆႉၶႃႈ ၵမ်းၶႃႈၼေႃႈ။ သိပ်း သႅတ်ႉ ၼႆ ပဵၼ်ၾႃႉၶႃႈ။ ၶိုၼ်းၼဵၵ်းဢၼ်ၶၢမ်ႈၼိုင်ႈၵမ်းၶႃႈၼေႃႈ ၶၢမ်ႈၼိုင်ႈၵမ်း။ သိပ်း ဢႅၵ်ႉ ၼႆႉ တေပဵၼ်တူဝ်ၼႆႉၶႃႈၼေႃႈ။ ၶၢမ်ႈၼိုင်ႈၵမ်းၶႃႈ ၶိုၼ်းပဵၼ် သိပ်း သီႇ ၼႆၶႃႈ ပဵၼ်ၸိူင်ႉၼႆၶႃႈ။ ၶၢမ်ႈၼိုင်ႈၵမ်း သိပ်း ဝီႇ ပဵၼ်တူဝ်ၸိူင်ႉၼႆၶႃႈၼေႃႈ။ ၶၢမ်ႈၼိုင်ႈၵမ်း သိပ်း ပီႇ သိပ်း ဢႅၼ်ႇ သိပ်း ဢႅမ်ႇ ၼႆၶႃႈၼေႃႈ။ သိပ်း ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ တူဝ်ၼႆႉၼႆႉ တေပဵၼ်ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈၼေႃႈ။ ပေႃးထႅင်ႈဢၼ်ၼႆႉ ႁႂ်ႈတေပဵၼ်ၸိူင်ႉၼႆၶႃႈၼေႃႈ။ သိပ်း ႁႃႉ ၼႆႉသမ်ႉတေပဵၼ် တႆးယႃႉ မိူၼ်ၸိူင်ႉ ႁဝ်းတေတႅမ်ႈ ႁႃႉႁွႆႈၼႃႉၽႅတ်ႈ ႁဝ်းတေတဵၵ်းၸိူင်ႉၼႆ မၼ်းတေၵႂႃႇမီးတၢင်းတႂ်ႈၸိူင်ႉၼႆၶႃႈ။ ပေႃးၶိုၼ်းမႃးတဵၵ်းတၢင်း သိပ်း ႁႃႉ ဢၼ် သိပ်း ႁႃႉ ဢၼ်ၼႆႉၼႆႉ မၼ်းတေမႃးမီးတၢင်းၸိူင်ႉၼႆၶႃႈၼေႃႈ။ ပေႃးႁဝ်းတဵၵ်း သိပ်း ၼႆ မၼ်းတေမႃးမီးၸိူင်ႉၼႆၶႃႈ။ ပေႃးတဵၵ်းၸိူင်ႉၼႆ တေမႃးမီးၸိူင်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ၶိုၼ်းတဵၵ်းၸိူင်ႉၼႆၶႃႈၼေႃႈ။ သိပ်း ႁႃႉ ဢၼ်ၼႆႉၶႃႈ ပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မီးၸိူင်ႉၼႆၵူၺ်းၼႃႇၶႃႈၼေႃႈ။ ၸိူင်ႉၼႆၵူၺ်း ဢၼ်ၼႆႉၵေႃႈ မိူၼ်ၵၼ်ၵူၺ်းၶႃႈၼေႃႈ။ ၼႆႉ ႁဝ်းၼဵၵ်းတူၺ်း ၼိုင်ႈ ၼိုင်ႈၵေႃႈၼိုင်ႈ သွင် သွင်ၵေႃႈသွင်ၶႃႈၼေႃႈ။ ႁဝ်းၼဵၵ်း သိပ်း ႁႃႉ ပဵၼ်ဢၼ်လိၵ်ႈမၢၼ်ႈၶႃႈၼေႃႈ။ သိပ်း 12 ပဵၼ်ဢၼ်လိၵ်ႈမၢၼ်ႈၶႃႈ။ 13 14 ၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉ မိူဝ်ႈႁဝ်းပဵၼ်လၢႆး ပဵၼ်ယူႇၼီႇၶူတ်ႉၼႆႉ မၼ်း ယူႇၼီႇၶူတ်ႉၼႆႉ မၼ်းပဵၼ်လိၵ်ႈတႆးၶႃႈၼေႃႈ။ မၼ်းလႆႈၸေႃႇၵျီႇၶႃႈၼေႃႈ။ ၸေႃႇၵျီႇၼႆႉ တေပဵၼ်လိၵ်ႈတႆးၶႃႈ။ ပေႃးၼဵၵ်းၼိုင်ႈၵေႃႈ ပဵၼ်ၼိုင်ႈၶႃႈ၊ ၼိုင်ႈၵေႃႈ ပဵၼ်ၼိုင်ႈ။ ဢေႃႈၶႃႈ ၵမ်းၶႃႈၼေႃႈ။ ၼိုင်ႈသမ်ႉပီႇၶႃႈၼေႃႈ ၼၼ်ႉလႄႈ မၼ်းပွင်ႇၵၼ်ၼႃႇၶႃႈၼေႃႈ။ ၼိုင်ႈတေႃႇၼိုင်ႈၼႃႇၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉတႄႉ မီးၼင်ႇၼႆၵူၺ်းၼႆၶႃႈ။ ယိၼ်းၸူမ်းၽူႈၶဝ်ႈသူႇပၼ်ႁႅင်းတင်းသဵင်ႈၶႃႈ ၼႃႇၶႃႈ။